ၵေႃႈၼမ်တႄႉတႄႉ မိူဝ်ႈၼႆႉ တိုၵ်ႉၸဝ်ႉဢႃႈတေႃႈ။ ဢူဝ်ႈ မၼ်းၸဝ်ႉဢႃႈ ၼႆႉၼႃႇ 11 ၶွႆႈယူႇ။ လႆႈၵႃႈ တၢင်းထႆးတႄႉ 11 ပၢႆ 11 ပၢႆ 10 မိၼိတ်ႉ။ 16 ၶွႆႈပၢႆၼႃႇ။ လွႆၵေႃႈဢမ်ႇႁၼ်လႅဝ်းၼႆႉ ၾူၼ်တူၵ်း။ ၵႃႈ ပေႃးတေပွၵ်ႈၵႂႃႇႁိူၼ်းၼႃႇ မိူဝ်ႈၼႆႉ ၵူၼ်းၼႆႉ မႃးၵိၼ်ၶဝ်ႈဝႆႉၵႃႈ။ ၼွၼ်းၼႆႉၼေႃႈ။ ဢၼ်ၼႃႇ ပွင်ႇပွင်ႇဢႃႈ။ ဢဝ်ၵိၼ် IQ ၼၼ်ႉၼႃႇ။ ဢိူဝ်ႈ လဵဝ်ၶဝ်လဵင်ႉ IQ ၼႂ်းသီႇဢူဝ်ႇမၼ်း ႁူႉလူး ၶဝ်ၽႅဝ်မႃးပၼ်ၼၼ်ႉ။ လူင်းမႃးၵေႃႈ ၶဝ်ၸႃႉမႃးၵိၼ်ၼႆႉၼႃႇ သိုဝ်ႉၵေႃႈလႆႈ ၵႂႃႇတူၺ်းသမ်ႉမႃး ႁႃႉ လႆႈလီလီလႄႈ ၵေႃႈၵႃႈလႄႈ ဢိင်ၵွၼ်ႇၼႆႉ ၵိၼ်ယႃႈလူႇလူႇၼႆႉၼႃႇ ၵႂႃႇပတ်ႉဢၼ်ဢႅၼ်ႇၾႃႇၼၼ်ႉမႃး ဝႅင်ႇ ၶဝ်ၼႆႉ ၶဝ်လႆႈပတ်ႉထွင်း ဢဝ်ၸႂ်လီၼႆႉ မႃးသိမ်းငိုၼ်းၼေႃႈ။ ၸႂ်ႈဢႃႈ။ ၵိၼ်ဝၢၼ်ၼေႃႈ။ ၼႆႉ ၵုပ်ႉၶဵဝ်ၼႆႉ သဵင်ႈငိုၼ်း 5,000 ပၢႆၼႆႉ ၶဝ်ၶဵဝ်မႅင်းဢွၵ်ႇ 30 ဢေႇ မႃးၵုပ်ႉဢေႇၼႆႉ ၸူဝ်ႈပႆၼၢင်းၼတ်ႉ ၵႂႃႇၵုပ်ႉထႅင်ႈႁူးၼႆႉ။ ပဵၼ်ၶဵဝ်မႅင်းဢႃႈ။ ဢဝ်ဢွၵ်ႇဝႆႉၼႃႇ ၵုပ်ႉဢေႇၼႃႇ။ ၼၼ်ႉၼႃႇ လၢၼ်ၶႃႈၵေႃႈ မေႃဢဝ်မၼ်းပဵၼ်ၶဵဝ်မႅင်းၼမ်ၼမ်ယူႇဢႃႈ ပွင်ၼၢဝ်ဢွၵ်ႇမူၼ်ႈမၢၼ်ႇၼႆႉဢႃႈ။